မႂ်ႇသုင်ၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈတီႈၵူႈတၢင်း တီႈဢၼ်ပႂ်ႉႁပ်ႉထွမ်ႇငိၼ်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈလၢႆးၵၢၼ်ၶၢဝ်ႇႁူဝ်ၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇငိၼ်းၶၢဝ်ႇ ၽွင်းမိူဝ်ႈမိူင်းႁူမ်ႈတုမ်လႆႈၶၢမ်ႇတၢမ်ႇၽေးၽႅၼ်ႇလိၼ်ဝႆတူဝ်ႈမိူင်းယူႇၼၼ်ႉ ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၼွင်ၶဵဝ်ထႅင်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝၼ်းထီႉ 28 3 လိူၼ် ပီ 2025 ၽွင်းဢၼ်ပဵၼ်လွင်ႈၽေးၽႅၼ်ႇလိၼ်ဝႆတူဝ်ႈမိူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ ႁိူၼ်းယေးၵူၼ်းမိူင်း တီႈဝၢၼ်ႈၼွင်လႅင် ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ လႆႈလူႉၵွႆတင်းၼမ်တင်းလၢႆ ဝႃႈၼႆၶႃႈ။ ယၢမ်းဝၢႆးဝၼ်း 1 မူင်းၶိုင်ႈ ဝၼ်းထီႉ 28 3 လိူၼ် ပီ 2025 သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ၼႂ်းႁိူၼ်းၼႂ်းယေးၵူၼ်းမိူင်း တီႈဝၢၼ်ႈၼွင်လႅင်ၼၼ်ႉသေ ႁဵတ်းႁႂ်ႈတီႈယူႇတၼ်းသဝ်းႁိူၼ်းယေးၵူၼ်းမိူင်း လႆႈလူႉၵွႆၵမ်ႈပႃႈၼမ်သေ ၵူၼ်းဝၢၼ်ႈဢၼ်လႆႈတုမ်ႉတိူဝ်ႉမၢတ်ႇၸဵပ်းတႄႉ ဢမ်ႇမီးၼႆၶႃႈ။ ၵူၼ်းမိူင်းၼွင်ၶဵဝ်ၵေႃႉၼိုင်ႈလၢတ်ႈၼႄဝႃႈ ႁိူဝ်းမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇတီႈဝၢၼ်ႈၼွင်လႅင် လွင်ႈတုမ်ႉတိူဝ်ႉၵူၼ်းပိုၼ်ႉတီႈတႄႉဢမ်ႇမီး ႁိူၼ်းယေးတႄႉလႆႈလူႉၵွႆၵႂႃႇတင်းၼမ်ဢေႃႈ လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈၶဝ်တႄႉလၢတ်ႈဝႃႈ တင်ႈတႄႇဢဝ် TNLA ၵုမ်းၵမ်ဝဵင်းၼွင်ၶဵဝ်မႃးၼႆႉ သိုၵ်းမၢၼ်ႈလႄႈသိုၵ်း TNLA ပဵၼ်ပၢင်တိုၵ်းတေႃးၵၼ် တေႃႇထိုင်ယၢမ်းလဵဝ်ၼႆႉၵေႃႈ ဢမ်ႇပႆႇယဵၼ်။ ၽၢႆႇသိုၵ်းမၢၼ်ႈၶဝ်ၼႆႉၵေႃႈ ၵမ်းၵမ်းဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇယူႇၶိုၵ်ႉၶိုၵ်ႉယႂ်ႇယႂ်ႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 26 လိူၼ်မၢတ်ႉၶျ် ယၢမ်းႁူဝ်ၶမ်ႈ ၸွမ်းႁွမ် 6 မူင်း 30 ၼၼ်ႉၵေႃႈ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇ တႃႇသွင်လမ်း မိၼ်ၶဝ်ႈတိုၵ်းပွႆႇမၢၵ်ႇလူင်သႂ်ႇ တပ်ႉႁူမ်ႈပွင်သိုၵ်းပလွင် TNLA DPLA ၶဝ် တီႈၸိူဝ်းႁိမ်းဝၢၼ်ႈဢုမ်ႇၼၵႃႇ ဢုမ်ႇမၶႃး ဝၢၼ်ႈ 30 တေႃႇသျေႇ ဝၢၼ်ႈသူၺ်ႇၺွင်ႇပိၼ်ႇ ၸႄႈဝဵင်းၼွင်ၶဵဝ်ၼၼ်ႉ ဢမ်ႇယွမ်းႁႃႈလုၵ်ႈသေ ႁဵတ်းႁႂ်ႈၵူၼ်း 30 လႆႈလူႉတၢႆၵႂႃႇသီႇၵေႃႉ ပဵၼ်ၽူႈၸၢႆးသွင်ၵေႃႉသေယဝ်ႉ မီးၵူၼ်းဝၢၼ်ႈဢုမ်ႇမၶႃး လႆႈမၢတ်ႇၸဵပ်းထႅင်ႈသီႇၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ၼႂ်းလိူဝ်သေၼၼ်ႉၵေႃႈ မိူဝ်ႈဝၼ်းထီႉ 16 လိူၼ်မၢတ်ႉၶျ်ၼၼ်ႉၵူၺ်းၼင်ႇၵဝ်ႇ ႁိူဝ်းမိၼ်သိုၵ်းမၢၼ်ႈဢဝ်မၢၵ်ႇလူင်မႃးပွႆႇသႂ်ႇ တိုၵ်းသွၼ်လိၵ်ႈ ၸိၼ်ႇယတၼႃႇပရိယတ်ႉတိ တီႈၼႂ်းၸႄႈဝဵင်းၼွင်ၶဵဝ်ၼၼ်ႉသေ ႁဵတ်းႁႂ်ႈမီးၵူၼ်းလႆႈလူႉတၢႆ 10 ၵေႃႉ ၼႂ်းၼၼ်ႉၵေႃႈ ပႃးတင်းၸဝ်ႈသၢင်ႇ ယဝ်ႉၵေႃႈမီးပႃးတင်းၵူၼ်းမၢတ်ႇၸဵပ်း 18 ၵေႃႉၼႆၶႃႈ။ တီႈၼႂ်းၸႄႈဝဵင်းၼွင်ၶဵဝ်ယၢမ်းလဵဝ်ၼႆႉ တပ်ႉႁူမ်ႈပွင်သိုၵ်းပလွင် TNLA တင်းသိုၵ်းထၼု DPLA ၶဝ်လႄႈ ၶွင်ႇသီႇသိုၵ်းမၢၼ်ႈၶဝ် တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ ၸိူဝ်းႁိမ်းႁွမ်းထုင်ႉဝၢၼ်ႈတွင်ႇၶမ်းလႄႈ ဝၢၼ်ႈဢုမ်ႇမႆႉတီး ၸိူဝ်းၼႆႉႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈထွမ်ႇၶၢဝ်ႇငၢဝ်းတၢင်း ၸႄႈဝဵင်းၼွင်ၶဵဝ်ၼႆႉတႄႉၵေႃႈ ပၢင်တိုၵ်းၼႆႉ လႅပ်ႈပႆႇယဵၼ်လႆႈငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်မီးယူႇၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ႁႂ်ႈၽၢင်ႉပၼ်ၵၼ်ၶႃႈၼေႃႈ တွၼ်ႈတႃႇလွင်ႈလွတ်ႈၽေးတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၽေးၽႅၼ်ႇလိၼ်ဝႆ လွင်ႈတုမ်ႉတိူဝ်ႉၽေးၽႅၼ်ႇလိၼ်ဝႆၼၼ်ႉၶႃႈၼႃႇၼေႃႈ။ တိုၵ်းၵေႃႇသၢင်ႈ 30 ၸၼ်ႉ တီႈမိူင်းထႆးၵူၼ်ႇပင်း မီးၵူၼ်းလႆႈလူႉတၢႆပႅတ်ႇၵေႃႉ ႁၢႆလၢႆဝႆႉ 100 ပၢႆၼႆၶႃႈဢေႃႈ။ ဢလူဝ်ႇၼမ်တႄႉၼမ်ဝႃႈၶႃႈၼေႃႈ။ ၽႅၼ်ႇလိၼ်ဝႆဢိင်ႇသၼ်ႇႁၢဝ်ႈႁႅင်း ဢၼ်မီးတီႈသုၼ်ၵၢင် တီႈတိူင်းၸႄႈၵႅင်းမိူင်းမျၢၼ်ႇမႃႇၼၼ်ႉ တုမ်ႉယွၼ်ႈသၼ်ႇထိုင်မိူင်းထႆး တီႈဝဵင်းလူင်ပင်းၵွၵ်ႇ ၵုင်းထဵပ်ႈၼၼ်ႉ တိုၵ်းၵေႃႇသၢင်ႈ 30 ၸၼ်ႉ လူႉၵွႆၵူၼ်ႇပင်းလူင်းမႃးလႄႈ မီးၵူၼ်းလႆႈလူႉတၢႆပႅတ်ႇၵေႃႉ ႁၢႆလၢႆဝႆႉ 100 ပၢႆၼႆၶႃႈဢေႃႈ။ ၶၢဝ်ႇထႆးတႅမ်ႈမွၵ်ႇၵႂႃႇဝႃႈ တိုၵ်းၵေႃႇသၢင်ႈတိုၵ်းႁဵတ်းမႂ်ႇ ဢၼ်မီးတီႈၼႂ်းၶဵတ်ႇၸတုၸၵ်ႉ လႆႈၵူၼ်ႇပင်းလူင်းမႃး မိူဝ်ႈၶၢဝ်းယၢမ်းမိူင်းထႆး မွၵ်ႈဝၢႆးဝၼ်း 1 မူင်း ၼႂ်းၼၼ်ႉမီးၵူၼ်းမွၵ်ႈ 300 ပၢႆ တိုၵ်ႉႁဵတ်းၵၢၼ်ၵေႃႇသၢင်ႈ ၵမ်ႈၼမ်လႅၼ်ႈဢွၵ်ႇပၢႆႈလွတ်ႈမႃးလႆႈ ၽွင်းတိုၵ်ႉၶွၼ်းဝႆ။ ၵူၺ်းၵႃႈ ၸိူဝ်းဢၼ်တိုၵ်ႉၶမ်သေ ႁၢႆလၢႆဝႆႉ မီးယူႇ 117 ၵေႃႉ ႁၢၼ်ႉတေႃႇၵၢင်ၶမ်ႈ 8 မူင်းၼႆႉ ၽၢႆႇၸွႆႈထႅမ်ၶဝ် ၶူၼ်ႉႁႃဢွၵ်ႇမႃးလႆႈ ၵူၼ်းလူႉတၢႆပႅတ်ႇၵေႃႉ ၵူၼ်းမၢတ်ႇၸဵပ်းသမ်ႉ 16 ၵေႃႉၼႆၶႃႈဢေႃႈ။ ၼႂ်းၶၢဝ်ႇထႆး PBS ၵေႃႈတႅမ်ႈမွၵ်ႇဝႃႈ ၵူၼ်းၸိူဝ်းမၢတ်ႇၸဵပ်းၸိူဝ်းၼၼ်ႉ ၽၢႆႇၸွႆႈထႅမ်ၶဝ် ဢဝ်ၵႂႃႇသူင်ႇဝႆႉတီႈႁူင်းယႃထႁၢၼ်ၽၢၼ်သိုၵ်း ႁူင်းယႃဝိထယုတ်ႉ ႁူင်းယႃၽယႃးထႆး ၽႁုၼ်ယူဝ်းထိၼ်း ႁူင်းယႃပဝ်ႇလူဝ်ႇၶျူၵ်ႉၶျႆး ႁူင်းယႃလၢတ်ႈၽရၢဝ်ႉ ႁူင်းယႃၽဵတ်ႉၶျဝႃႉ ၸဵမ်ၸိူဝ်းၼႆႉၼႆၶႃႈ။ ၽၢႆႇၸွႆႈထႅမ်ၶဝ်ၵေႃႈလၢတ်ႈဝႃႈ လႆႈငိၼ်းသဵင်ၵူၼ်းႁွင်ႉသႅၼ်ႇ ယွၼ်းတၢင်းၸွႆႈထႅမ် လုၵ်ႉၼႂ်းၵွင်ဢုတ်ႇ ၵွင်သၢႆးဢွၵ်ႇမႃး မီးလွင်ႈယၢပ်ႇၽိုတ်ႇတႃႇတေၶူၼ်ႉႁႃ ၵူၺ်းၵႃႈ ယၢပ်ႇတၢၼ်ႇႁိုဝ်ၵေႃႈ တေဢမ်ႇလိုဝ်ႈဢမ်ႇယင်ႉ တေသိုပ်ႇၶူၼ်ႉႁႃၵႂႃႇတင်းၶိုၼ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ႁႅင်းၵၢၼ်ၸိူဝ်းလွတ်ႈဢွၵ်ႇမႃးၵေႃႈ ပႆႇပွၵ်ႈမိူဝ်းၵၼ် မုင်ႈမွင်းထႃႈ ဢူၺ်းၵေႃႉၽၢၵ်ႇၵၼ် ပီႈၽႂ်ၼွင်ႉမၼ်း ႁႂ်ႈလႆႈမီးသၢႆၸႂ်သေ ပွၵ်ႈမႃးၶိုၼ်းၼႆၶႃႈ။ မူႇၸုမ်းၸွႆႈထႅမ်ႁႅင်းၵၢၼ်မိူင်းၶဝ်ၼႆႉၵေႃႈ ဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇၸႅၵ်ႇပၼ် ၵူၼ်းႁဵတ်းၵၢၼ်ၵေႃႇသၢင်ႈတီႈၼၼ်ႈၼႆႉ ၵမ်ႈပႃႈၼမ်ပဵၼ်ႁႅင်းၵၢၼ်ယၢၼ်မိူင်း မိူင်းမျၢၼ်ႇမႃႇၼႆၶႃႈဢေႃႈ။ တိုၵ်းၵေႃႇသၢင်ႈၼၼ်ႉသမ်ႉ တိုၵ်ႉႁဵတ်းသၢင်ႈတႃႇဢွင်ႈလုမ်းလူင် ၽၢႆႇၵူတ်ႇထတ်းငိုၼ်းလူင်ပွင်ၸိုင်ႈ ဢၢင်ႈဢၢၼ်းၸႂ်ႉတိုဝ်းငိုၼ်းတႃႇ 2136 လၢၼ်ႉဝၢတ်ႇ။ တင်ႈတႄႇၵေႃႇသၢင်ႈမႃး မိူဝ်ႈပီထႆး 2563 လႆႈၵိုတ်းယင်ႉဝႆႉ ၽွင်းပဵၼ်ၶူဝ်ႇဝိတ်ႉ 19 သေ ၸင်ႇႁႃတႄႇၶိုၼ်း။ ၸမ်တေယဝ်ႉတူဝ်ႈယဝ်ႉ ၸင်ႇသမ်ႉမႃးထူပ်းၽေးသၽႃႇဝၸိူင်ႉၼင်ႇၼႆ ၼႆၶႃႈဢေႃႈ။ ၵေႃႈလွင်ႈတၢင်းဢၼ်ၼႆႉၵေႃႈ ငိၼ်းမွင်ၸႂ်ၸွမ်းပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵူႈၵေႃႉယူႇၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။